မႂ်ႇသုင်ၶႃႈ ပီႈၼွင်ႉၸဝ်ႈၶႃႈ မိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 5 လိူၼ်ထီႉ 11 2019 ၶႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 9 မူင်းပၢႆၼႆႉၼေႃႈ 15 မိၼိတ်ႉ ၼႂ်းၸိုင်ႈထႆး။ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈမီးၶၢဝ်းယၢမ်းတေႃႇတၼ်း ၵေႃႈ ၶမ်ႈၶိုၼ်းၼႆႉ လၢႆးၵၢၼ် ပုၵ်ႉတႆးတိုၼ်ႇၼႆႉၼေႃႈ ၵေႃႈယွၼ်းပုၵ်ႉပီႈၼွင်ႉတႆးၶႃႈ တီႈဢၼ်ယူႇၼႂ်းမိူင်းၸိုင်ႈထႆး လႄႈ ယူႇၼႂ်းမိူင်းၸိုင်ႈတႆးၼႆႉ ယူႇဝႆႉၵူႈဝၢၼ်ႈၵူႈမိူင်းၼႆႉၼေႃႈ ႁႂ်ႈဢွၼ်ၵၼ်တူင်ႉတိုၼ်ႇလုၵ်ႉၶိုၼ်ႈမႃး ႁဝ်းႁႃးမႃးႁူမ်ႈမိုဝ်းၵၼ်ၼႆႉၼေႃႈ ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ။ သေလႄႈၼႆႉ တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ။ မိူၼ်ၼင်ႇဝႃႈ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႆႉၼေႃႈ။ မိူၼ်ႁဝ်းၶႃႈ ပီႈၼွင်ႉၸဝ်ႈၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈတေယူႇဝႆႉၼႂ်းမိူင်းၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆး ယူႇဝႆႉၵူႈဝၢၼ်ႈၵူႈမိူင်းၼႆႉၵေႃႈ လူဝ်ႇလႆႈမေႃႁၵ်ႉၵၼ်ၼႆႉၼေႃႈ လူဝ်ႇလႆႈမေႃၽွမ်ႉႁူမ်ႈၵၼ်ၼႆႉၼေႃႈ။ ႁဝ်းၶႃႈ ပဵၼ်ပီႈၼွင်ႉ ၸဝ်ႈၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ပီႈၼွင်ႉၸဝ်ႈၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼၼ်ႉၼႆႉ မိူဝ်ႈၵွၼ်ႇပၢၼ်ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉၼႆႉ ႁဝ်းၶႃႈ ပီႈၼွင်ႉၸဝ်ႈၶိူဝ်းမိူင်းသၼ်လွႆၸိုင်ႈတႆး ယၢမ်ႈဢုပ်ႉပိူင်ႇႁင်းၶေႃၼႆႉၼေႃႈ ဢမ်ႇလႆႈယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၽွင်းယၢမ်းမိူဝ်ႈလဵဝ်ၼႆႉ မိူင်းသၼ်လွႆၸိုင်ႈတႆးၶႃႈ ပီႈၼွင်ႉၵူႈၸၢဝ်းၶိူဝ်း လႆႈယူႇဝႆႉတႂ်ႈဢႃႇၼႃႇဢေႃးၸႃႇ ၶွင်သိုၵ်းလူင်ပွင်ၸိုင်ႈမၢၼ်ႈၶဝ် မႃးၶၢဝ်းတၢင်း 70 ပီပၢႆၶႃႈ ပီႈၼွင်ႉၽူႈပၼ်ႁႅင်း 70 ပီ 72 ပီ 73 ပီ တေႃႇထိုင်မႃးဝၼ်းမိူဝ်ႈလဵဝ်ၼႆႉၼေႃႈ။ ၵွပ်ႈၼၼ်လႄႈ တႆးႁဝ်းၶႃႈၼၼ်ႉၼႆႉ ယၢမ်ႈမီးဝၢၼ်ႈမီးမိူင်း တႆးၸိူဝ်ႉၶိူဝ်းယႂ်ႇ တႆးၸိူဝ်ႉၶိူဝ်းလူင်ၼႆႉၼေႃႈ ႁဝ်းၶႃႈမီးၽႃႇသႃႇၽိင်ႈထုင်း ၵူႈၸိူဝ်ႉၵူႈလွင်ႈ ၵူႈၸိူဝ်ႉၵူႈမဵဝ်းၼႆႉၼေႃႈ ဢမ်ႇဝႃႈတေပဵၼ်လိၵ်ႈလၢႆးၵေႃႈ မီးဝႆႉႁင်းၶေႃၼႆႉၼေႃႈ ဢမ်ႇလႆႈၵႂႃႇၸႂ်ႉလိၵ်ႈလၢႆးၸၢဝ်းၶိူဝ်းပိူၼ်ႈၼႆႉၼေႃႈ ႁဝ်းၶႃႈမီးဝႆႉလိၵ်ႈတႆး ႁင်းၵူၺ်းႁင်းၶေႃၼႆႉၼေႃႈ ဢမ်ႇလႆႈၵႂႃႇၸႂ်ႉလိၵ်ႈၽႂ်ၼႆႉၼေႃႈ။ ၶေႃႈထီႉသွင် ႁဝ်းၶႃႈမီးၵႂၢမ်းလၢတ်ႈၼႆႉၼေႃႈ ၵေႃႈ ၵႂၢမ်းတႆး ဢမ်ႇလႆႈၵႂႃႇဢဝ်ၵႂၢမ်းၸၢဝ်းၶိူဝ်းလႂ်မႃးၼႆႉၼေႃႈ။ ၶေႃႈထီႉသၢမ်ၵေႃႈ ပဵၼ်လွင်ႈ ၽိင်ႈငႄႈၽိင်ႈထုင်းၼႆႉၼေႃႈ တႆးႁဝ်းၶႃႈမီးဝႆႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၵေႃႉၼႆႉၼေႃႈ ႁႂ်ႈလႆႈ တူင်ႉတိုၼ်ႇ လုၵ်ႉၶိုၼ်ႈမႃး တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်မႃး လဵပ်ႈႁဵၼ်းတူၺ်း သိုၵ်းပိုၼ်းၼႆႉၼေႃႈ သိုၵ်းဝႃႉ UWSA ဢိတ်းဢွတ်းၼႆႉၼေႃႈ။ ၵွပ်ႈဝႃႈ မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉၼေႃႈ သိုၵ်းဝႃႉ UWSA လႆႈၶဝ်ႈၵႂႃႇၼႂ်းၼႃႈလိၼ် တပ်ႉသိုၵ်းမိူင်းလႃး NDAA ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သိုၵ်းဝႃႉ UWSA ၼၼ်ႉၼႆႉ ငဝ်ႈၸိုင်ႈယူႇဝႆႉတီႈဝဵင်းပၢင်သၢင်းၼႆႉၼေႃႈ။ ပဵၼ်ပီႈၼွင်ႉၸၢဝ်းၶိူဝ်း တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈ ပီႈၼွင်ႉတႆးၶႃႈ တိတ်းတၢမ်းၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းမႃးၸွမ်းၵၼ်ၼႆႉၼေႃႈ တေလႆႈႁူႉဝႃႈ ယိူင်းဢၢၼ်းတီႈၶဝ်ႈၵႂႃႇၼႂ်းၼႃႈလိၼ် တပ်ႉသိုၵ်းမိူင်းလႃး NDAA ၼၼ်ႉၼႆႉ မီးၽႅၼ်ၵၢၼ်ယိူင်းဢၢၼ်း ၶႂ်ႈၵႂႃႇသိမ်းဢဝ်ၼႆႉၼေႃႈ တပ်ႉ 369 ၼႆႉၼေႃႈ ၼႂ်းၼႃႈလိၼ်တပ်ႉသိုၵ်းမိူင်းလႃး မိူၼ်ၼင်ႇမိူဝ်ႈပီ 2006 ၼၼ်ႉၼႆႉၼေႃႈ။ 2006 ၼၼ်ႉၵေႃႈ သိုၵ်းဝႃႉ ဢဵၼ်ႁႅင်းတင်းၼမ်တင်းလၢႆၼႆႉၼေႃႈ ဢဵၼ်ႁႅင်းမွၵ်ႈ 1000 ပၢႆလႄႈ ၽွမ်ႉၵႃးၵၢပ်ႇလဵၵ်း ၶဝ်ႈၵႂႃႇ ႁုပ်ႈသိမ်းဢဝ်ၼႆႉၼေႃႈ တပ်ႉပၢင်သဝ်း တပ်ႉသိုၵ်းမိူင်းလႃး NDAA တႃႇႁႃႈတီႈၵမ်းလဵဝ်ၼႆႉၼေႃႈ။ ၵွပ်ႈၼၼ်လႄႈ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉၵေႃႈ တေမီးၽႅၼ်ၵၢၼ်ဝႆႉယူႇၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈမီးၽႅၼ်ၵၢၼ်သင်ၼၼ်ႉ တေဢမ်ႇၶဝ်ႈမႃးၼႂ်းမိူင်း ၶဵတ်ႇပူၵ်းၶွင်ၽိသဵတ်ႇမိူင်းလႃးၼႆႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈမႃးတူၺ်း မိူၼ်ၼင်ႇပီ 2005 ၼႆႉၶႃႈၼေႃႈ တပ်ႉသိုၵ်းဝႃႉ UWSA လႄႈတင်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ တေဢၢၼ်း ၶိုၼ်ႈမႃးႁုပ်ႈသိမ်းဢဝ် ငဝ်ႈၸိုင်ႈလွႆတႆးလႅင်း တီႈဢၼ်ပဵၼ်ငဝ်ႈၸိုင်ႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၶူဝ်လၢႆးႁဝ်းၶႃႈ တီႈဢၼ်ပၵ်းသဝ်း ယူႇမႃးပီယၢဝ်းၶၢဝ်းႁိုင် တေႃႇထိုင် ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၵွပ်ႈဝႃႈ သိုၵ်းဝႃႉလႄႈ သိုၵ်းလူင်ပွင်ၸိုင်ႈမၢၼ်ႈ ဢမ်ႇၶိုၼ်ႈႁုပ်ႈသိမ်းဢဝ်လႆႈၼႆႉ ၵွပ်ႈဝႃႈ သိုၵ်းဝႃႉၶဝ်ၼႆႉၼေႃႈ မႃးၵၢၼ်ႉၽႅၼ်ၵၢၼ် ယၢၼ်သိုၵ်း တီႈဢၼ်ၵႄႈၶႅၼ်ႇလူင်ႉလႅၼ်ႇၶွင် ၸဝ်ႈႁူဝ်ပဝ်ႈလူင်ၶႃႈ ၸွမ်သိုၵ်းလူင်ယွတ်ႈသိုၵ်းၼႆႉၶႃႈလႄႈ ၵွပ်ႈၼၼ်လႄႈၼႆႉ သိုၵ်းဝႃႉၵေႃႈ တင်းသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉ မိူဝ်ႈပီ 2005 ၼၼ်ႉ ဢမ်ႇၶိုၼ်ႈႁုပ်ႈသိမ်းဢဝ် လွႆတႆးလႅင်းလႆႈၼႆႉၼေႃႈ။ ၵွပ်ႈၼၼ်လႄႈ သိုၵ်းဝႃႉလႄႈ သိုၵ်းမၢၼ်ႈၼႆႉၼႆႉ ဢမ်ႇပႆႇႁၼ် တိုၵ်းၵၼ်ယိုဝ်းၵၼ်ၼႆႉၼႆႉ ဢမ်ႇပေႃးၶႂ်ႈမီးၼႆႉၼေႃႈ။ ႁဝ်းၶႃႈမႃးတူၺ်း မိူၼ်ၼင်ႇ ငဝ်ႈၸိုင်ႈတပ်ႉသိုၵ်းဝႃႉၶဝ် မိူၼ်ၼင်ႇ ပၢင်သၢင်းၼႆႉၼေႃႈ သိုၵ်းမၢၼ်ႈၶဝ် ဢမ်ႇတွၼ်ႈၵႂႃႇသုၵ်ႉယုင်ႈဢွၼ်ၵဝ်း သေပွၵ်ႈၼႆႉၼေႃႈ။ ႁဝ်းၶႃႈမႃးတူၺ်းၶိုၼ်း မိူၼ်ၼင်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ မိူၼ်ၼင်ႇ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၶူဝ်းၶဵဝ်ဝၢၼ်ႈႁႆးၼႆႉၵေႃႈ သိုၵ်းမၢၼ်ႈၶဝ် ယၢမ်ႈၶဝ်ႈလေႃႇတိုၵ်း လၢႆပွၵ်ႈလၢႆၵမ်းဝႆႉမိူၼ်ၵၼ်ၼႆႉၼေႃႈ။ မိူၼ်ၼင်ႇ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၵေႃႈ သိုၵ်းမၢၼ်ႈၶဝ် ယၢမ်ႈၶဝ်ႈၵႂႃႇပိုတ်းယိုဝ်းမိူၼ်ၵၼ်ၼႆႉၼေႃႈ။ တီႈၶဝ်ပိုတ်းယိုဝ်းၼႆႉၵေႃႈ ပဵၼ်ဝႆႉတီႈ ငဝ်ႈၸိုင်ႈသိုၵ်းဝႃႉၶဝ်ၼႆႉၼေႃႈ တီႈပၢင်သၢင်းၼႆႉၼႆႉ ပႆႇယၢမ်ႈႁူႉယၢမ်ႈငိၼ်းဝႃႈ သိုၵ်းမၢၼ်ႈၶဝ် ၶဝ်ႈလေႃႇတိုၵ်းသေပွၵ်ႈၼႆႉၼေႃႈ။ ၵွပ်ႈဝႃႈ သိုၵ်းဝႃႉလႄႈတင်းမၢၼ်ႈၼၼ်ႉၼႆႉ ၽႂ်ၽႂ်ၵေႃႈ တေႁူႉၵၼ်ယူႇၼႆႉၼေႃႈ ဝႃႈပဵၼ်ဢၼ်လဵဝ် မူႇလဵဝ် ၸုမ်းလဵဝ်ၵၼ်ဝႆႉၼႆႉၼေႃႈ။ သိုၵ်းဝႃႉလႄႈ သိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ တႄႉၶၢဝ်ႇမိူဝ်ႈၼႆႉသမ်ႉ ၶၢဝ်ႇၶေႃႈထီႉၼိုင်ႈႁဝ်းၶႃႈၼႆႉ ပဵၼ်ၶၢဝ်ႇ သိုၵ်းဝႃႉ UWSA လႄႈတင်းသိုၵ်းမၢၼ်ႈၼႆႉၼေႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆႉၼေႃႈ တီႈၸႄႈဝဵင်းမိူင်းၶၢၵ်ႇၼႆႉၼေႃႈ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 5 လိူၼ်ထီႉ 11 2019 ၶႃႈ ပီႈၼွင်ႉၽူႈပၼ်ႁႅင်း တပ်ႉသိုၵ်းဝႃႉ UWSA တင်းသိုၵ်းလူင်ပွင်ၸိုင်ႈမၢၼ်ႈ ၶဵင်ႈၶႅင်ၵၢၼ်သိုၵ်း တင်းထုင်ႉမိူင်းၶၢၵ်ႇ မိူင်းယၢင်း လႄႈ လၢမ်းၶဝ်ႈၼႃႈလိၼ် ၶိုၵ်ႉတွၼ်းမၢႆ 4 ၼႆႉၼေႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်းဝႃႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႃႇ ၼႂ်းၸႄႈဝဵင်းမိူင်းယၢင်း မိူင်းၶၢၵ်ႇၼၼ်ႉ လၢမ်းၸူးၼႃႈလိၼ် ၶိုၵ်ႉတွၼ်းမၢႆ 4 ထုင်ႉသိူဝ်လိုဝ်း မိူင်းယၢင်း တင်ႈတႄႇဝၼ်းထီႉ 28 မႃးတေႃႇထိုင်ၼႆႉ ယင်းပႆႇယဝ်ႉလႄႈ ၶၢဝ်ႇပိုၼ်ႉတီႈလၢတ်ႈၼႄၼင်ႇၼႆၼေႃႈ။ ဝၼ်းထီႉ 23 လိူၼ်ထီႉ 10 2019 ပျူႇႁႃႇမိူင်းၶၢၵ်ႇ ပျူႇႁႃႇမူးမိူင်းၶၢၵ်ႇၼႆႉၼေႃႈ ၸဝ်ႈသိုၵ်းလူင် သူးလိင်ႇထုၼ်းၼႆႉၼေႃႈ ၸီႉသင်ႇတပ်ႉသိုၵ်းမၢၼ်ႈၼႃႇ ႁဵတ်းၵဵတ်ႉႁဵတ်းလၢၼ်ႇၼႃႇ တီႈမိူင်းငႅၼ်း ၸဵင်ႇၸၢၼ်းဝၼ်းတူၵ်းမိူင်းၶၢၵ်ႇဢႃႇ ႁႄႉႁၢမ်ႈ ၵူတ်ႇထတ်းလူတ်ႉၵႃး ဝႃႉဢမ်ႇပၼ်ၶဝ်ႈၼႂ်းၶူဝ်းၼႂ်းဝဵင်းၼႆႉၼေႃႈ။ ဝၼ်းထီႉ 25 လိူၼ်ထီႉ 10 2019 သိုၵ်းဝႃႉတပ်ႉၸုမ်း 468 ၶဝ်ႈပႂ်ႉလွမ်ႉတပ်ႉသိုၵ်းမၢၼ်ႈၼႃႇ ဢၼ်ပၵ်းသဝ်းယူႇဝႆႉႁိမ်းဝၢၼ်ႈႁူဝ်ပုင်ႇ မိူင်းငႅၼ်းၼႆႉၼေႃႈ ထိုင်တီႈသိုၵ်းလူင်ပွင်ၸိုင်ႈမၢၼ်ႈ ဢိုပ်းၶဝ်ႈ 2 ဝၼ်းၼႆၼႆႉၼေႃႈ။ ပျီႇတူႉၸိတ်ႉမိူင်းၶၢၵ်ႇ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈလၢတ်ႈၼႄၼင်ႇၼႆၼႆႉၼေႃႈ။ မိူဝ်ႈဝၼ်းထီႉ 27 လိူၼ်ထီႉ 10 2019 ၶႃႈ တူဝ်တႅၼ်း လုမ်းၵပ်းသၢၼ်ဝႃႉၵဵင်းတုင်ၼႆႉၼေႃႈ ၸွမ်ႁၢၼ်ၶိၼ်းလႅင်ႇ လၢတ်ႈၼႆႉၼေႃႈ ထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ လွင်ႈၶဵင်ႈၶႅင်သွင်ၽၢႆႇယဝ်ႉၼႆႉၼေႃႈ။ ၵၢင်သိုၵ်း တင်းသိုၵ်းဝႃႉၵေႃႈ လူတ်းယွမ်းၵႂႃႇၽွင်ႈသေတႃႉ ၽၢႆႇသိုၵ်းလူင်ပွင်ၸိုင်ႈ သမ်ႉမႃးတိုၵ်ႉၶဵင်ႈၶႅင်ၵူတ်ႇထတ်း ၵူၼ်းဝႃႉသိုၵ်းဝႃႉ တၢင်းၶဝ်ႈဢွၵ်ႇဝဵင်းမိူင်းယၢင်း မိူင်းၶၢၵ်ႇဢႃႇ ဝၢႆးလင်ပၼ်ႁႃၼႆႉယဝ်ႉ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၵေႃႈ ၶဵင်ႈၶႅင် ဢဝ်ႁူမ်ႇလူမ်ႈ တၢင်းၶဝ်ႈဢွၵ်ႇ ဝဵင်းမိူင်းၶၢၵ်ႇ မိူင်းယၢင်း ၵူတ်ႇထတ်းပီႈၼွင်ႉဝႃႉ သိုၵ်းဝႃႉ ၵႃးဝႃႉ ၸိူဝ်းၶဝ်ၵႂႃႇမႃး ပေႃးပဵၼ်ဝႃႉၵမ်ႈၼမ် ဢမ်ႇပၼ်ၵႂႃႇမႃး။ ၽၢႆႇဝႃႉၵေႃႈ ၶဵင်ႈၶႅင် ၸွမ်းႁူမ်ႇလူမ်ႈ တူင်ႉၼိုင် တၢင်းၶဝ်ႈဢွၵ်ႇ ၼႂ်းၼႃႈလိၼ်ၶဝ် ၵုမ်းၵမ်ၼၼ်ႉ မိူၼ်ၵၼ်ၼႆၼေႃႈ။ ၽူႈၵွၼ်းဢိူင်ႇ ၼႂ်းၸႄႈဝဵင်းမိူင်းယၢင်း ၵေႃႉၼိုင်ႈ လၢတ်ႈၼႄၼင်ႇၼႆၼႆၼေႃႈ။ ထိုင်မႃးဝၼ်းထီႉ 28 လိူၼ်ထီႉ 10 2019 ၶႃႈ ႁႅင်းသိုၵ်းဝႃႉ 30 ပၢႆ ပူၼ်ႉပႅၼ်ၶဝ်ႈပိုၼ်ႉတီႈ ၸုမ်းမိူင်းလႃး ပွတ်းဝၢၼ်ႈၼွင်ႁူၵ်း ဝၢၼ်ႈၼမ်ႉပႃႇသၢၼ် ဝၢၼ်ႈၶဵၼ်း ဝၢၼ်ႈၼမ်ႉယၢင်း ၸိူဝ်းၼႆႉလႄႈ ထိုင်ၽူႈၼမ်းတင်းသွင်ၽၢႆႇ တင်းသိုၵ်းမိူင်းလႃး ၵႅတ်ႇဝႅတ်ႉၸုမ်းသိုၵ်းဝႃႉဝႆႉလႄႈ ထိုင်ၽူႈၼမ်းတင်းသွင်ၽၢႆႇ ႁူပ်ႉဢုပ်ႇၵႄႈၵၼ်ဝႆႉသေတႃႉ တေႃႇထိုင်ဝၼ်းမိူဝ်ႈၼႆႉ ၸုမ်းဝႃႉယင်းပႆႇထွၼ်ဢွၵ်ႇ ဝႃႈၼႆ။ ပူဝ်ႇဢၢႆႈၼပ်ႉ ၽူႈမီးၸၼ်ႉၼႂ်းသိုၵ်းဝႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸွမ်းၼင်ႇၶဝ်တီႉသင်ႇတၢင်းၼိူဝ်လႄႈ ႁဝ်းၶႃႈၵေႃႈ လႆႈႁဵတ်းၸွမ်းၵူၺ်း။ ၸုမ်းမိူင်းလႃး တင်းႁဝ်းၶႃႈၼႆႉ ယူႇမႃးမိူၼ်ပီႈမိူၼ်ၼွင်ႉၵၼ်လႄႈ ဢမ်ႇၶႂ်ႈၶဝ်ႈမႃး ဢမ်ႇၶႂ်ႈႁဵတ်း။ မိူဝ်ႈၵႂႃႇဝႅတ်ႉတပ်ႉမၢၼ်ႈမိူင်းယၢၼ်းၼၼ်ႉ ယင်းပႃးၸႂ်ပႃးၶေႃးယူႇလႃႇ။ ယၢမ်းလဵဝ် ၶဝ်ႈမႃးၼႂ်းမိူင်းလႃးၼႆႉ သိုၵ်းမိူင်းလႃးၵေႃႈ မႃးဝႅတ်ႉတပ်ႉႁဝ်းဝႆႉ ႁဝ်းၵေႃႈဢမ်ႇၶႂ်ႈယိုဝ်း တႃႇယိုဝ်းၵေႃႈဢမ်ႇလႆႈၶႂၢင်ႉ။ တေႃႈလဵဝ် ၵူၼ်းလူင်တင်းသွင်ၽၢႆႇ တိုၵ်ႉဢုပ်ႇဢူဝ်းၵၼ်ယူႇ လႆႈငိၼ်းၼင်ႇၼႆ လႆႈငိၼ်းၶၢဝ်ႇမႃးၸိူင်ႉၼႆၼႆၼေႃႈ။ မိူဝ်ႈပီ 2006 ၼၼ်ႉၼႃႇ လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 28 ၼၼ်ႉၼႃႇ သိုၵ်းဝႃႉဢဵၼ်ႁႅင်းမွၵ်ႈ 1000 ပၢႆ ၶဝ်ႈၼႂ်းၼႃႈလိၼ်မိူင်းလႃးသေ ယိုတ်းဢဝ်တပ်ႉပၢင်သဝ်းမိူင်းလႃးႁႃႈတီႈ။ ၽူႈၼမ်းတင်းသွင်ၽၢႆႇ လႆႈဢုပ်ႇဢူဝ်းၵၼ်သေ ထွၼ်ဢွၵ်ႇၼႂ်းၵၢင်ပီ 2006 သေတႃႉ တပ်ႉပၢင်သဝ်းမွၼ်းသၢမ်သုမ်ႇတႄႉ ႁၢၼ်ႉတေႃႇမိူဝ်ႈၼႆႉ ယင်းပႆႇထွၼ်ဢွၵ်ႇပၼ်ၶိုၼ်း။ လူင်ပွင်ၸိုင်ႈၼေႇပျီႇတေႃႇၵေႃႈဝႃႈ ၸုမ်းသိုၵ်းဝႃႉဢမ်ႇထွၼ်ဢွၵ်ႇ တပ်ႉပၢင်သဝ်းလွႆသၢမ်သုမ်ႇ ၵဵတ်ႉလၢၼ်ႇ ၶူဝ်တႃႈ တႃႈပဵင်းၼၼ်ႉၵေႃႈ တိုၼ်းဢမ်ႇၸၢင်ႈပိုတ်ႇပၼ်ၶိုၼ်း ဝႃႈၼႆၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထတ်းသၢင်တူၺ်းၼႆႉၼေႃႈဝႃႈ တီႈဢၼ်သိုၵ်းဝႃႉၶဝ်လႄႈ သိုၵ်းမၢၼ်ႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆႉၼႆႉ ၸၢင်ႈပဵၼ်ၵၢၼ်လဵၼ်ႈၵဵမ်းၵၢၼ်မိူင်းၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ လဵၼ်ႈၵဵမ်းလွၵ်ႇတႃပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈဝႃႈ သိုၵ်းဝႃႉလႄႈ သိုၵ်းလူင်ပွင်ၸိုင်ႈမၢၼ်ႈၼႆႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆႉၼေႃႈ။ ၵမ်းလိုၼ်းဝၢႆးလိုၼ်းမႃး ၵေႃႈတေႁူႉယူႇၼႆႉၼေႃႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ဝႃႈသိုၵ်းဝႃႉလႄႈ သိုၵ်းမၢၼ်ႈၼၼ်ႉ ဢမ်ႇတွၼ်ႈမီးပၼ်ႁႃၵၼ် တႄႉတႄႉဝႃႈဝႃႈသေပွၵ်ႈၼႆႉၼေႃႈ။ ၵေႃႈဝႃႈ ၸၢင်ႈပဵၼ်ၽႅၼ်ၵၢၼ်ၼႆႉၼေႃႈ သိုၵ်းမၢၼ်ႈၶဝ် လဵၼ်ႈၵဵမ်းၵၢၼ်မိူင်းၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၵေႃႈဝႃႈ တီႈၶဝ်ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆႉၼႆႉ မၼ်းယူႇၸမ်ဝႆႉ မိူင်းလႃးၼႆႉၼေႃႈ။ ၵွပ်ႈၼၼ်လႄႈ မိူၼ်ၼင်ႇမိူင်းလႃးၼႆႉ ၶႃႈဝူၼ်ႉဝႃႈ လူဝ်ႇလႆႈယူႇၵၼ် ယၢင်ႇမီးသတိဝီႇရိယၼႆႉၼေႃႈ၊ ယႃႇဝႆႉမဝ်မၢင်၊ လူဝ်ႇလႆႈတဵမ်တူဝ် ႁႂ်ႈတူဝ်တၼ်း ယူႇၵူႈၶိင်ႇ ၵူႈမိူဝ်ႈၵူႈယၢမ်းၼႆႉၼေႃႈ။ ၵေႃႈဝႃႈ ယူႇဝႆႉၼႂ်းၵႄႈၵၢင်ၽူႈၶဵၼ်ၼႆႉၼေႃႈ၊ သိုၵ်းဝႃႉလႄႈ သိုၵ်းမၢၼ်ႈၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈ ယူႇဝႆႉမဝ်မၢင် ယူႇ ဢမ်ႇႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်းတႄႉ တေၸူၵ်းလိုၼ်းတူၵ်းသုမ်းပိူၼ်ႈၵႂႃႇၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈယူႇၵၼ် ယၢင်ႇမီးသတိဝီႇရိယၼႆႉၼေႃႈ၊ ယႃႇဝႆႉမဝ်မၢင်ၼႆႉၼေႃႈ။ ၵေႃႈဝႃႈ ႁဝ်းၶႃႈ ယူႇဝႆႉၼႂ်းၵႄႈၵၢင်ၽူႈၶဵၼ်ႁဝ်းၶႃႈ မီးဝႆႉတင်းၼမ်တင်းလၢႆၼႆႉၼေႃႈၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၵေႃႈ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းၼႆႉၼေႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ တီႈဢၼ်မႃးတိတ်းတၢမ်းပၼ်ႁႅင်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ တင်းၼမ်တင်းလၢႆၼႆႉၵေႃႈ ဢဝ်ၵုင်ႇဢမုၼ် ယိၼ်းၸူမ်းပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၵူၼ်းၼႆႉၼေႃႈ တႄႉတႄႉ တႄႉတႄႉဝႃႈဝႃႈၼႆႉၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းတႄႉတႄႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈမႃးပၼ်ႁႅင်း ၶျွင်ႉယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ တၢင်းယူႇထုပ်ႉၵေႃႈလီၼႆႉ တၢင်းၾဵတ်ႉပုၵ်ႉၵေႃႈလီၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။